မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၶႃႈယိင်းဢူႈမူၺ် တေမႃးလၢတ်ႈၼႄ လွင်ႈဢၼ်လီသူၼ်ၸႂ် လွင်ႈလၢၵ်ႇလၢႆးၼိူဝ်ၵမ်ႇၽႃႇ ဢၼ်ႁဝ်းယူႇသဝ်းဝႆႉၼႆႉ ပႅတ်ႇမဵဝ်းၼႆၶႃႈဢေႃႈ။ ႁူဝ်ၶေႃႈမၼ်းတႄႉ လႆႈတၢင်ႇဝႆႉဝႃႈ တၢင်းႁူႉၼမ် တၢင်းႁၼ်ၵႂၢင်ႈၼႆၶႃႈဢေႃႈ။ လွင်ႈဢၼ်လီသူၼ်ၸႂ်ၸိူဝ်းၼႆႉ တေပဵၼ်သင်လၢႆလၢႆဢၼ်ဝႃႈၼၼ်ႉ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းမႃးတူၺ်းထီႉၼိုင်ႈၶႃႈၼေႃႈ။ ထီႉၼိုင်ႈတႄႉပဵၼ် လွႆသုင်သုတ်းၼႂ်းၵမ်ႇၽႃႇၼႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ၵမ်ႈၽွင်ႈၵေႃႈတေႁူႉယူႇ ၵမ်ႈၽွင်ႈၵေႃႈတေဢမ်ႇပႆႇႁူႉ။ ၽွင်းႁဝ်းပႆႇလၢတ်ႈလွင်ႈလွႆသုင်သုတ်းၼႂ်းၵမ်ႇၽႃႇၼႆႉၼႆ ႁဝ်းမႃးတူၺ်းလွႆသုင်သုတ်းၼႂ်းမိူင်းမၢၼ်ႈဢွၼ်တၢင်းၶႃႈၼေႃႈ။ လွႆသုင်သုတ်းၼႂ်းမိူင်းမၢၼ်ႈတႄႉပဵၼ်လွႆဢၼ်မီးၸိုဝ်ႈဝႃႈ ၶႃႇၵႃႇပူဝ်ႇရႃႇသီႇ ဢၼ်မီးတီႈမိူင်းၶၢင်ၼၼ်ႉၶႃႈဢေႃႈ။ လွႆလုၵ်ႈၼႆႉ တၢင်းသုင်မီး 5881 မီႇတႃႇသေ လၵ်းပွင်းမီး 3.65328 လၵ်းၼႆၶႃႈဢေႃႈ။ ၼႆႉၵူၺ်းလႆႈဝႃႈသုင်ၼႃႇယဝ်ႉၶႃႈၼႃႇ။ ၵူၺ်းၵႃႈ ပေႃးႁဝ်းၵႂႃႇတႅၵ်ႈတင်း လွႆသုင်သုတ်းၼႂ်းၵမ်ႇၽႃႇတႄႉ မၼ်းတေႃႈတေမီးလဵၵ်ႉလဵၵ်ႉၵူၺ်းၶႃႈဢေႃႈ။ လွႆသုင်သုတ်းၼႂ်းၵမ်ႇၽႃႇၼႆႉတႄႉ ပဵၼ်လွႆဢၼ်မီးၸိုဝ်ႈဝႃႈ မွၵ်ႉဢႄႇရႅတ်ႉၼႆၶႃႈဢေႃႈ။ လွႆလုၵ်ႈၼႆႉ တၢင်းသုင်မီး 8848 မီႇတႃႇသေ မီးလၵ်းပွင်း 5.2916 ပေႃးဢဝ်ၵီႇလူဝ်ႇမီႇတႃႇဝႃႈၼႆ 8.516 ၵီႇလူဝ်ႇမီႇတႃႇၼႆၶႃႈဢေႃႈ။ တၢင်းၵတ်းမၼ်းတႄႉ မီးပႃႈတႂ်ႈမႆၼမ်ႉၶႅင် 60 တီႇၵရီႇသႄႇသီႇယႅတ်ႉၼႆၶႃႈဢေႃႈ။ လႆႈဝႃႈပဵၼ်ဢၼ်ၵတ်းတႄႉတႄႉၶႃႈဢေႃႈ။ ၵူၺ်းၵႃႈ ၵူၼ်းမိူင်းတၢင်းဝၼ်းတူၵ်းၶဝ်တႄႉ တိုၵ်ႉဢွၼ်ၵၼ်ၶိုၼ်ႈယူႇ။ ၼမ်ၼမ်တႄႉ ၶိုၼ်ႈႁွတ်ႈထိုင် 4000 မီႇတႃႇၵူၺ်း။ ၵူၼ်းၶိုၼ်ႈႁွတ်ႈၼိူဝ်ၸိၵ်းမၼ်းတႄႉ မီးယူႇ 40 ၵေႃႉၵူၺ်းၼႆၶႃႈဢေႃႈ။ ၵူၺ်းၵႃႈ ၵူၼ်းၶိုၼ်ႈၼိူဝ်လွႆၸိူဝ်းၼႆႉ ယွၼ်ႉဝႃႈမၼ်းမီးၽေးၼမ်ၼႃႇလႄႈ ၵူၼ်းတၢႆၸွမ်းတၢင်းၵေႃႈမီးတင်းၼမ်။ ၶေႃႈမုၼ်းဢၼ်လႆႈႁူႉဝႆႉတႄႉ ၵူၼ်းၶိုၼ်ႈလွႆၸိူဝ်းၼႆႉသေ ဢၼ်လူႉတၢႆၵႂႃႇမီး 248 ၵေႃႉၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထီႉသွင်ၶႃႈၼေႃႈ။ ထီႉသွင်ၼႆႉတႄႉပဵၼ် ၵမ်ႇၽႃႇမၢၵ်ႈမီးၼႆၶႃႈဢေႃႈ။ ယွၼ်ႉသင်လႆႈႁွင်ႉဝႃႈ ၵမ်ႇၽႃႇမၢၵ်ႈမီးၼႆ ႁဝ်းမႃးတူၺ်းၸွမ်းၵၼ်ၶႃႈ။ ၵမ်ႇၽႃႇဢၼ်ႁဝ်းယူႇသဝ်းယူႇယၢမ်းလဵဝ်ၼႆႉ မီးၶမ်းၼမ်တႄႉၶႃႈ။ ၵူၺ်းၵႃႈ ၶမ်းၸိူဝ်းၼႆႉ မၼ်းလေႃးဝႆႉတင်းၼမ်ႉပၢင်ႇလၢႆႇၼႆၶႃႈဢေႃႈ။ ၶမ်းၸိူဝ်းၼႆႉ မီးၼမ်ၵႃႈႁိုဝ်ၼႆ ပေႃးဢဝ်တၢၼ်ႇဝႃႈၼႆ မီး 20 တၢၼ်ႇ၊ ပေႃးဢဝ်ပွင်ႇဝႃႈၼႆ မီး 44,800 ပွင်ႇဝႃႈၼႆၶႃႈဢေႃႈ။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ၽူႈလူင်ႉလႅၼ်ႇပၢႆးသၢႆႈၶဝ် တင်းယင်းပႆႇမီးတၢင်းဢဝ်လႆႈၼႆၶႃႈဢေႃႈ။ NOAA ၶွမ်ႇပၼီႇၶဝ်တႄႉလၢတ်ႈဝႃႈ သင်ဝႃႈဢဝ်လႆႈၶမ်းၸိူဝ်းၼႆႉတင်းမူတ်းၼႆ ၵူၼ်းဢၼ်မီးၼႂ်းၵမ်ႇၽႃႇၼႆႉ ၼိုင်ႈၵေႃႉတေလႆႈၶမ်း 9 ပွင်ႇဝႃႈၼႆၶႃႈဢေႃႈ။ လႆႈဝႃႈပဵၼ်ဢၼ်ၼမ်တႄႉတႄႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထီႉသၢမ်ၶႃႈ။ ထီႉသၢမ်ၼႆႉတႄႉပဵၼ် ၼမ်ႉပၢင်ႇလၢႆႇဢၼ်မီးၼိူဝ်ၵမ်ႇၽႃႇၼႆႉ ၼမ်သေၵုၼ်ဢၼ်မီးၼိူဝ်ၵမ်ႇၽႃႇၼႆႉႁႃႉ။ ပေႃးဢဝ်သၸ်ႉၸဝႃႇလႃႇလၢတ်ႈၼႆ ၵမ်ႇၽႃႇႁဝ်းယူႇသဝ်းၼႆႉ ပဵၼ်ဢၼ်ယႂ်ႇသုတ်းထီႉႁႃႈၼႆၶႃႈဢေႃႈ။ ၼိူဝ်ၵမ်ႇၽႃႇဢၼ်ႁဝ်းယူႇသဝ်းဝႆႉၼႆႉ ၼမ်ႉပၢင်ႇလၢႆႇၼႆႉ မီးယူႇ 71 ပႃႇသႅၼ်ႉသေ 97 ပႃႇသႅၼ်ႉၼႆႉပဵၼ် ၼမ်ႉၸဵမ်း၊ ၵိုတ်း 3 ပႃႇသႅၼ်ႉတႄႉပဵၼ် ၼမ်ႉဝၢၼ်ၼႆၶႃႈဢေႃႈ။ ၼိူဝ်ၵမ်ႇၽႃႇဢၼ်ႁဝ်းယူႇသဝ်းယူႇယၢမ်းလဵဝ်ၼႆႉ ယွၼ်ႉဝႃႈၼမ်ႉမီးၼမ်ႁႅင်းၼႃႇလႄႈ 1 ပီလုၵ်ႈဢွၼ်ႇတၢႆၸွမ်းၼမ်ႉ မီးယူႇ 289,000 ၵေႃႉၼႆၶႃႈဢေႃႈ။ ပဵၼ်ဢၼ်လႆႈဝႃႈလူႉတၢႆၸွမ်းၼမ်ႉၼမ်တႄႉၶႃႈ။ ၵမ်းၼႆႉ ႁဝ်းမႃးတူၺ်းထီႉသီႇၶႃႈၼေႃႈ။ ထီႉသီႇၼႆႉတႄႉပဵၼ် ပၢင်ႇလၢႆႇဢၼ်လိုၵ်ႉသုတ်းၼႂ်းၵမ်ႇၽႃႇၼႆၶႃႈဢေႃႈ။ တေပဵၼ်ပၢင်ႇလၢႆႇသင်ဢၼ်ဝႃႈၼၼ်ႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ၼႂ်းၵမ်ႇၽႃႇၼႆႉ ပၢင်ႇလၢႆႇဢၼ်လိုၵ်ႉသေပိူၼ်ႈ ပဵၼ်ပၢင်ႇလၢႆႇဢၼ်မီးၸိုဝ်ႈဝႃႈ မႃႇရီႇယႃႇၼႃႇ ထရႅၼ်ႉ ဢမ်ႇၼၼ် ႁွင်ႉဝႃႈ ၶျႃႇလႅၼ်ႇၵျႃႇ တိပ်ႉ ၼႆၶႃႈဢေႃႈ။ ပၢင်ႇလၢႆႇၼႆႉ မီးတီႈ ပသီႇၾိၵ်ႉ သမုတ်ႉတရႃႇသေ မီးႁိမ်းၾိလိပ်ႉပိၼ်း လႄႈ ၵျပၢၼ်ႇ ၼႆၶႃႈဢေႃႈ။ ၼမ်ႉပၢင်ႇလၢႆႇၼႆႉ တၢင်းယၢဝ်းမီး 2,250 ၵီႇလူဝ်ႇမီႇတႃႇ၊ တၢင်းၵႂၢင်ႈမီး 69 ၵီႇလူဝ်ႇမီႇတႃႇသေ တၢင်းလိုၵ်ႉမီး 11,035 မီႇတႃႇ ဝႃႈၼႆ။ ပၢင်ႇလၢႆႇၼႆႉ မၼ်းလိုၵ်ႉၵႃႈႁိုဝ်ၼႆ ပေႃးဢဝ်လွႆဢၼ်သုင်သုတ်းၼႂ်းၵမ်ႇၽႃႇၼႆႉ သႂ်ႇၶဝ်ႈၼႂ်းၼမ်ႉၼႆႉၼႆ တႃႇတေႁွတ်ႈထိုင်တႂ်ႈမၼ်းၼႆႉ ယင်းလူဝ်ႇထႅင်ႈ 2 လၵ်း ဝႃႈၼႆ။ လႆႈဝႃႈတႄႉ ပၢင်ႇလၢႆႇၼႆႉ ပဵၼ်ဢၼ်လိုၵ်ႉတႄႉတႄႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထီႉႁႃႈၶႃႈ။ ထီႉႁႃႈၼႆႉတႄႉ ၵမ်ႇၽႃႇႁဝ်းၼႆႉ ပၼ်ႇဝႆႉၵႃႈႁိုဝ်ၼႆၶႃႈဢေႃႈ။ ၵမ်ႇၽႃႇဢၼ်ႁဝ်းယူႇသဝ်းဝႆႉၼႆႉ မၼ်းၵႂႃႇဝႆးၵႃႈႁိုဝ်ၼႆ ပေႃးတႅၵ်ႈတင်းလူတ်ႉၾႆးၾႃႉ မိူင်းပိူၼ်ႈဢၼ်ႁဵတ်းဢွၵ်ႇမႃးယၢမ်းလဵဝ်ၼႆႉ လႆႈဝႃႈတၢင်းၽိတ်းၵွၼ်ႇၶႃႈဢေႃႈ။ ပိူၼ်ႈတေတႅၵ်ႈတင်းလူတ်ႉၾႆးၾႃႉၸိူင်ႉၼၼ်ၼႆ ယွၼ်ႉဝႃႈ ၵမ်ႇၽႃႇဢၼ်ႁဝ်းယူႇသဝ်းယၢမ်းလဵဝ်ၼႆႉ 1 သႅၵ်ႉၵၢၼ်ႉၼႆႉ မၼ်းပၼ်ႇ 2000 လၵ်းပၢႆၼႆၶႃႈဢေႃႈ။ လႆႈဝႃႈ ၵမ်ႇၽႃႇႁဝ်းၼႆႉ ပဵၼ်ဢၼ်ပၼ်ႇႁႅင်းတႄႉၶႃႈၼေႃႈ။ ၵူၺ်းၵႃႈ ၵူၼ်းႁဝ်းမၢင်ၵေႃႉတႄႉ ဢၼ်ၼင်ႈပႂ်ႉၶၢဝ်းယၢမ်းၵေႃႈ တိုၵ်ႉမီးယူႇတင်းၼမ်ၶႃႈၼႆ။ ၵမ်ႇၽႃႇဢၼ်ႁဝ်းယူႇသဝ်းဝႆႉၼႆႉ မၼ်းပၼ်ႇယူႇတႃႇသေႇၶႃႈၼႃ။ 1 ၸူဝ်ႈမူင်းၼႆႉ မၼ်းပၼ်ႇလႅတ်ႇယူႇ လၵ်းပွင်း 67,000 လၵ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထီႉႁူၵ်းၶႃႈၼေႃႈ။ ၵမ်ႇၽႃႇဢၼ်ႁဝ်းယူႇသဝ်းဝႆႉယၢမ်းလဵဝ်လႄႈ တင်းလုၵ်ႈလႅတ်ႇၼႆႉ မၼ်းၵႆၵၼ်ၵႃႈႁိုဝ်ၼႆၶႃႈဢေႃႈ။ ၵႆဢမ်ႇၵႆတႄႉ ဢမ်ႇႁူႉၶႃႈၼႃ။ ၵူၺ်းၵႃႈ ႁဝ်းၶႃႈၵူႈၵေႃႉတႄႉ လႆႈႁၼ်လုၵ်ႈလႅတ်ႇတႄႉ လဵၵ်ႉလဵၵ်ႉၵူၺ်းၼႆၶႃႈၼေႃႈ။ ၵမ်ႇၽႃႇဢၼ်ႁဝ်းယူႇသဝ်းဝႆႉလႄႈ တင်းလုၵ်ႈလႅတ်ႇၼႆႉ ၵႆၵၼ်လၵ်းပွင်း 9 ၵုၵ်ႉတေႇလႄႈ 3 လၢၼ်ႉလၵ်းၼႆၶႃႈဢေႃႈ။ ပေႃးဢဝ်ၵီႇလူဝ်ႇမီႇတႃႇဝႃႈၼႆ မီး 150 လၢၼ်ႉၵီႇလူဝ်ႇမီႇတႃႇၼႆၶႃႈဢေႃႈ။ ပဵၼ်ဢၼ်ၵႆႁႅင်းတႄႉတႄႉၶႃႈဢေႃႈ။ ယွၼ်ႉမၼ်းၵႆႁႅင်းၼႃႇလႄႈ သႅင်လႅတ်ႇတႃႇတေၶဝ်ႈမႃးထိုင်ၵမ်ႇၽႃႇဢၼ်ႁဝ်းယူႇသဝ်းဝႆႉၼႆႉ လႆႈပႂ်ႉယူႇ 5 မိၼိတ်ႉ ၸင်ႇတေၶဝ်ႈမႃးႁွတ်ႈထိုင်လႆႈၼႆၶႃႈဢေႃႈ။ ၵူၼ်းႁဝ်းၵူႈၵေႃႉ ဢမ်ႇဝႃႈတူဝ်သတ်း ၸိူဝ်းမီးၸႂ် မိူၼ်ၼင်ႇတူၼ်ႈမႆႉတူၼ်ႈတွၵ်ႇၸိူဝ်းၼႆႉ ယွၼ်ႉမီးလႅတ်ႇသေ ၸင်ႇလႆႈမီးတူဝ်မီးၸႂ် တေႃႇထိုင်ဝၼ်းမိူဝ်ႈၼႆႉၶႃႈဢေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးတႄႉ လႅတ်ႇၼႆႉတေႁဵတ်းႁႂ်ႈ ၵူၼ်းဢၼ်မီးၼိူဝ်ၵမ်ႇၽႃႇ ဢမ်ႇဝႃႈတူဝ်သတ်း ဢမ်ႇဝႃႈတူၼ်ႈမႆႉတူၼ်ႈတွၵ်ႇၸိူဝ်းၼႆႉၶႃႈၼႃ လႅတ်ႇၼႆႉမၼ်းတေႁဵတ်းႁႂ်ႈၵမ်ႇၽႃႇႁဝ်းလူႉၵွႆၶိုၼ်းၼႆၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶဝ် ယႃႇပေၼႅတ်ႈၵူဝ်ၶႃႈၼႃ။ လုၵ်ႈလႅတ်ႇတႃႇတေတႅၵ်ႇၼႆႉ ၵိုတ်းထႅင်ႈပီပွင်းမၼ်း 5 ပီႇလီႇယၼ်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထီႉၸဵတ်းၶႃႈၼေႃႈ။ ထီႉၸဵတ်းၼႆႉတႄႉပဵၼ် ၵမ်ႇၽႃႇၼႆႉ ဢမ်ႇၸႂ်ႈဢၼ်မူၼ်းၼႆၶႃႈဢေႃႈ။ ၵူႈၵေႃႉတႄႉ ထၢင်ႇဝႃႈ ၵမ်ႇၽႃႇဢၼ်ႁဝ်းယူႇသဝ်းၼႆႉ ပဵၼ်ဢၼ်မူၼ်း ယွၼ်ႉဝႃႈ ယၢမ်ႈႁၼ်ၼႂ်းထီႇဝီႇ ယဝ်ႉၵေႃႈ လႆႈႁဵၼ်းၼႂ်းလိၵ်ႈၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ၵူၼ်းၵူႈပွၵ်ႈသမ်ႉ ထၢင်ႇပဵၼ်ဢၼ်ပဵင်းၼႆၶႃႈဢေႃႈ။ ၵူၺ်းၵႃႈ ဢၼ်ထၢင်ႇမႃးၸိူဝ်းၼႆႉ ဢမ်ႇၸႂ်ႈသေဢၼ်ၶႃႈ။ ၼႆႉမၼ်းပဵၼ် လွင်ႈယွၵ်ႇလႅၼ် လွင်ႈၽၢမ်းတႃၼႆၶႃႈဢေႃႈ။ တီႈတႄႉမၼ်းတႄႉ ၵမ်ႇၽႃႇဢၼ်ႁဝ်းယူႇသဝ်းၼႆႉ မၼ်းတေဢမ်ႇၸႂ်ႈဢၼ်မူၼ်းသေ မၼ်းတေမိူၼ်ၶႆႇပဵတ်းဝႆႉၼႆၶႃႈဢေႃႈ။ ယဝ်ႉၵေႃႈ ဢမ်ႇၸႂ်ႈဝႃႈ ၽဵင်ႇပဵင်းၵၼ်တင်းမူတ်းၶႃႈၼႃ။ ၵမ်ႇၽႃႇဢၼ်ႁဝ်းယူႇသဝ်းၼႆႉ တီႈဢၼ်လွၵ်းၶဝ်ႈၵေႃႈ တေလွၵ်းၶဝ်ႈ၊ တီႈဢၼ်မႅၼ်ႈဢွၵ်ႇၵေႃႈ မၼ်းတေမႅၼ်ႈဝႆႉၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပဵၼ်ဢၼ်လီဢၢမ်းတႄႉတႄႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းထီႉပႅတ်ႇၶႃႈ။ ထီႉပႅတ်ႇၼႆႉတႄႉပဵၼ် ၵုၼ်ဢၼ်ယႂ်ႇသုတ်းၼႂ်းၵမ်ႇၽႃႇၼႆၶႃႈဢေႃႈ။ ၼိူဝ်ၵမ်ႇၽႃႇဢၼ်ႁဝ်းယူႇသဝ်းၼႆႉ မီးၵုၼ်ဢၼ်ယႂ်ႇသေပိူၼ်ႈၸဵတ်းၵုၼ်ၼႆ ပီႈၼွင်ႉႁဝ်းၶဝ်ၵေႃႈ တေႁူႉယူႇၶႃႈ။ ပဵၼ်ၵုၼ်ဢေးသျႃး၊ ဢႃႇၾရိၵ၊ ဢမေႇရိၵၼ်ႇၸၢၼ်း၊ ဢမေႇရိၵၼ်ႇႁွင်ႇ၊ ယူးရူပ်ႉ၊ ဢေႃႉသတြေးလီးယႃး၊ ဢႅၼ်ႇတႃႇတိၵႃႇ ၼႆၶႃႈဢေႃႈ။ ၵုၼ်ၸဵတ်းၵုၼ်ၼႆႉ မိူဝ်ႈဢွၼ်တၢင်း မၼ်းပဵၼ်ၵုၼ်ဢၼ်လဵဝ်ၵၼ်ၵူၺ်းၼႆၶႃႈဢေႃႈ။ ၵူၺ်းၵႃႈ ၵုၼ်ၸိူဝ်းၼႆႉ ယွၼ်ႉမၼ်းၵႂႃႇလေႃႇမႅၼ်ႈတင်းၵုၼ်တၢင်ႇဢၼ်သေ ၸင်ႇလႆႈတႅၵ်ႇပဵၼ်ၸဵတ်းဢၼ်ၵႂႃႇၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၵမ်ႇၽႃႇပီပွင်း 4.5 ပီႇလီႇယၼ်ႇၼၼ်ႉ ၵုၼ်ၸိူဝ်းၼႆႉ ၵမ်းၵမ်းတႅၵ်ႇၵၼ်သေ ၵမ်းၵမ်းမႃးၸပ်းၵၼ်ၶိုၼ်းၼႆၶႃႈဢေႃႈ။ မိူဝ်ႈပူၼ်ႉမႃး ပီပွင်း 200 လၢၼ်ႉၼၼ်ႉ လွင်ႈၵုၼ်ဢၼ်တႅၵ်ႇၵၼ်သေ ၸပ်းၵၼ်ၸိူဝ်းၼႆႉ ပဵၼ်ၵႂႃႇၵမ်းလိုၼ်းသုတ်းၼႆၶႃႈဢေႃႈ။ ယွၼ်ႉၼၼ် ၵုၼ်ၸိူဝ်းၼႆႉ တႃႇတေမႃးၸပ်းၵၼ်ၶိုၼ်းၼႆႉ ဢမ်ႇၸႂ်ႈငၢႆႈငၢႆႈၼႆၶႃႈဢေႃႈ။ ဢေႃႈၶႃႈ ဢၼ်လၢတ်ႈမႃးၸိူဝ်းၼႆႉ ဝူၼ်ႉဝႃႈတေပဵၼ်ၽွၼ်းလီ တႃႇပီႈၼွင်ႉႁဝ်းၶဝ်ၵူႈၵေႃႉသေ တၢင်းႁူႉတေတိူဝ်းၼမ်မႃးလိူဝ်ၵဝ်ႇထႅင်ႈၼႆၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၵျိူၵ်ႈၸႂ်ၼႆ ႁႂ်ႈၵူတ်းလၢႆႉ ႁႂ်ႈၵူတ်းသျႄးပၼ်ၼမ်ၼမ်ၶႃႈ။ သင်ဝႃႈ ပီႈၼွင်ႉႁဝ်းၶဝ် ၵျိူၵ်ႈၸႂ်သေ ပၼ်ႁႅင်းၼမ်ၼႆ မိူဝ်းၼႃႈမႃးၵေႃႈ တေၶတ်းၸႂ်သေ ႁဵတ်းဢွၵ်ႇမႃးထႅင်ႈ ဝီႇတီႇဢူဝ်ႇ တၢင်းႁူႉၼမ် တၢင်းႁၼ်ၵႂၢင်ႈထႅင်ႈၼႆၶႃႈဢေႃႈ။ မိူဝ်ႈၼႆႉတႄႉ ယွၼ်းလိုဝ်ႈၵၼ်ၼႆသေ ၸွင်ႇၵႆႉႁဝ်းထူပ်းႁၼ်ၵၼ်ထႅင်ႈၶႃႈၼေႃႈ။